ဝီႇတီႇဢူဝ်ႇၼႆႉ ႁဝ်းၶႃႈလၢတ်ႈလွင်ႈမိူင်းတႆး ၶိူဝ်းတႆးဢိတ်းၼိုင်ႈၶႃႈ။ ႁဝ်းၶႃႈၼႆႉ ၵိူတ်ႇၼိူဝ်ၼႃႈလိၼ်မိူင်းတႆး ၵိူတ်ႇပဵၼ်တႆးမႃးၵေႃႉၼိုင်ႈ။ မိူၼ်ၼင်ႇထုင်းၵႂၢမ်းမီးဝႆႉဝႃႈ ၶီႇမႃႉၵေႃႈ တေလႆႈႁူႉတူဝ်ပေႃႈတူဝ်မႄႈ။ ႁဝ်းၶႃႈယူႇၼိူဝ်ၼႃႈလိၼ်မိူင်းတႆး မိူင်းတႆးႁဝ်းၶႃႈၼႆႉ မီးသင်လၢႆလၢႆ။ ၼမ်ႉလိၼ်ႁိၼ်ၽႃမိူင်းတႆးႁဝ်းၶႃႈၼႆႉ ၸွမ်းၼင်ႇသၽႃႇဝပၼ်မႃး မၼ်းဢွၵ်ႇသင်လၢႆလၢႆ ႁဝ်းၶႃႈတေလႆႈႁူႉ။ မိူင်းတႆးလူင်ႁဝ်းၶႃႈၼႆႉ တၢင်းၵႂၢင်ႈမၼ်းမီးၵႃႈႁိုဝ် ပေႃးထၢမ်ၸိူင်ႉၼႆ မၢင်ၸိူဝ်းယင်းတေဢမ်ႇႁူႉၵွၼ်ႇ။ တွင်းဝႆႉၶႃႈ တၢင်းၵႂၢင်ႈမိူင်းတႆးႁဝ်းၶႃႈၼႆႉ မီးယူႇ 62,500 လၵ်းပၼ်ႇမူၼ်း။ ၽၢႆႇႁွင်ႇမီးမိူင်းၶၢင်၊ ၸဵင်ႇႁွင်ႇဝၼ်းဢွၵ်ႇမီးမိူင်းၶႄႇ၊ ၽၢႆႇဢွၵ်ႇမီးမိူင်းလၢဝ်း၊ ၸဵင်ႇၸၢၼ်းဝၼ်းဢွၵ်ႇမီးမိူင်းထႆး၊ ၽၢႆႇၸၢၼ်းမီးမိူင်းယၢင်းလႅင်၊ ၽၢႆႇတူၵ်းမီးလိုမ်းတိူင်းတႃႈလိူဝ်ႇလႄႈ ၸႄႈၵႅင်း။ မိူင်းတႆးႁဝ်းၶႃႈၼႆႉ ၶဝ်ႈပႃးၼႂ်းၼႃႈတီႈၸဵင်ႇၸၢၼ်းပွတ်းဢွၵ်ႇ ၵုၼ်ဢေးသျႃး။ မိူင်းတႆးႁဝ်းၶႃႈၼႆႉ လွႆသုင်ထိူၼ်ႇလိုၵ်ႉ ၼမ်ႉႁွင်ႈ ၼမ်ႉႁူၺ်ႈ ၼမ်ႉၵႄးလူင် မိူၼ်ၼင်ႇ ၼမ်ႉၶူင်း ၼမ်ႉတဵင်း ၼမ်ႉတူႈ ၼမ်ႉမၢဝ်း ၼမ်ႉသေႃႇၵျီႇ ၸႃႉၵႂႃႇ။ ၼမ်ႉတူၵ်းတၢတ်ႇၵေႃႈၼမ် ၼွင်ႁၢႆးယႃႈၵေႃႈမီး။ မိူင်းတႆးႁဝ်းၶႃႈၼႆႉ ပဵၼ်မိူင်းၵတ်း ၽူၼ်လိူင်ႇ ႁၢင်ႈလီၸွမ်းၼင်ႇသၽႃႇဝပၼ်မႃး။ သုင်သေၼႃႈၼမ်ႉပၢင်ႇလၢႆႇ 6,000 ထတ်းၶႃႈဢေႃႈ။ ၼမ်ႉလိၼ်ႁိၼ်ၽႃမိူင်းတႆးႁဝ်းၶႃႈၼႆႉ ၵမ်ႈၼမ်ၼမ် ပဵၼ်လိၼ်ၶၢၼ်။ ယွၼ်ႉၼၼ်လႄႈ သႅင် ႁႄႈ လဵၵ်း ၸိုၼ်း ဢွၵ်ႇၼႂ်းမိူင်းတႆး ၼမ်တႄႉၼမ်ဝႃႈ။ ၶူဝ်းၶွင်ဢၼ်ဢွၵ်ႇတႂ်ႈလိၼ်မိူင်းတႆးႁဝ်းၶႃႈၼႆႉ ငိုၼ်း ၸိုၼ်း ၶမ်း တွင်းလႅင် လဵၵ်း ဝူဝ်ႇၽလၢၼ်ႇ ႁဵၵ်ႇ တၼ်ႇသတဵၼ်ႇ မၢင်ႇၵၼီး ၼီႇၵႄႇ ထၢတ်ႈငိူၵ်ႈ ဢၼ်ႁွင်ႉဝႃႈ မၢၵ်ႇႁဵၼ်ၾႆး ဢႅၼ်ႇတီႇမူဝ်ႇၼီႇ သၢႆးႁဵင်း သႅင်ၵူႈမဵဝ်းမဵဝ်း ႁိၼ်ၶၢဝ် ႁိၼ်လၢႆး သွတ်ႉ ၸႃႉၵႂႃႇ ၸိူဝ်းၼႆႉၶႃႈဢေႃႈ။ ဝူဝ်ႇၽလၢၼ်ႇလႄႈ တၼ်ႇသတဵၼ်ႇၼႆႉ မၼ်းပဵၼ်ႁႄႈမဵဝ်းၼိုင်ႈ ၼႂ်းၵမ်ႇၽႃႇၼႆႉ ပဵၼ်မဵဝ်းၵႃႈၶၼ်ယႂ်ႇတႄႉတႄႉၶႃႈဢေႃႈ။ သႅင်ပတမျႃး ဢၼ်ဢွၵ်ႇၼႂ်းမိူင်းတႆး ႁၢင်ႈလီသေပိူၼ်ႈၶႃႈ။ တီႈၼမ်ႉတူႈဢွၵ်ႇ ႁဵၵ်ႇ ၸိုၼ်း ငိုၼ်း ၼီႇၵႄႇ တွင်းလႅင် ဢႅၼ်ႇတီႇမူဝ်ႇၼီႇ။ တီႈၵျွၵ်ႉမႄးသမ်ႉဢွၵ်ႇ မိူၼ်ၼင်ႇ ၸိုၼ်း ငိုၼ်း ႁဵၵ်ႇလႄႈ ၼီႇၵႄႇ။ မိူင်းတႆးပွတ်းၸၢၼ်း တၢင်းႁၢႆးဝူဝ်း ဢွၵ်ႇၸိုၼ်းလႄႈ ႁိၼ်ပၢႆႉတီႇ ဢွၵ်ႇတီႈမေႃႇသၢႆး ဢၼ်မၢၼ်ႈၶဝ်ဝႃႈ ပေႃႇသၢႆး။ ပေႃႇသၢႆးၼႆႉ မၼ်းတေမီးတီႈ ပေႃးလုၵ်ႉႁၢႆးဝူဝ်း လတ်းၵႂႃႇၸူးပင်းတြႃး မီးတီႈၼၼ်ႈၶႃႈဢေႃႈ။ ၵၢတ်ႇလေႃႉ တီႈၵလေႃးၼႆႉ မၼ်းတေဢွၵ်ႇ မိူၼ်ၼင်ႇ ႁိၼ်တူဝ်ႇလမႅတ်ႉ ႁိၼ်ပၢႆႉတီႇ ႁိၼ်ပၵူဝ်ႇရၢႆႉ။ တီႈၽၢႆၶုၼ်ၸမ်ႉ မၼ်းတေဢွၵ်ႇ မိူၼ်ၼင်ႇ ၸိုၼ်း ဝူဝ်ႇၽလၢၼ်ႇ။ တီႈမွၵ်ႇမၢႆႇ ဢွၵ်ႇႁိၼ်ၶၢဝ်။ တီႈၼမ်ႉမႃႉ ၼမ်ႉပွင်ႈ မိူင်းတႆးပွတ်းႁွင်ႇ ၸိူဝ်းၼႆႉသမ်ႉ ဢွၵ်ႇထၢၼ်ႇငိူၵ်ႈ မၢၵ်ႇႁဵၼ်ၾႆး ၸႃႉၵႂႃႇ မီးတင်းၼမ်ၶႃႈ။ တီႈၽၢႆႇၸၢၼ်းမိူင်းပွၼ်ၵေႃႈ ဢွၵ်ႇႁဵၵ်ႇတင်းၼမ်။ မိူင်းယႆ ၵဵင်းတုင် ၵဵင်းၶမ်း မွၵ်ႇမၢႆႇ ၸိူဝ်းၼႆႉၵေႃႈ ဢွၵ်ႇၼမ်ၼင်ႇၵဝ်ႇၶႃႈ။ ၼႂ်းဢိူင်ႇဝႃႉ ပွတ်းဢွၵ်ႇၶူင်း ဢွၵ်ႇငိုၼ်းၼမ်ၼႃႇၶႃႈ။ တွင်းလႅင် ဢၼ်ပိူၼ်ႈဢဝ်လေႃးၶမ်းၼႆႉ ဢွၵ်ႇတီႈႁၢႆးဝူဝ်း။ ၸၢမ်ၵႃး လၢင်းၶိူဝ်း ၸိူဝ်းၼႆႉၵေႃႈ ႁဝ်းၶႃႈလႆႈႁူႉဝႃႈ မၼ်းဢွၵ်ႇၼႆၶႃႈဢေႃႈ။ ဢိူင်ႇမေႃႇၽႃႉၵေႃႈ ဢွၵ်ႇၼင်ႇၵဝ်ႇၶႃႈ။ ၶမ်းတႄႉ ၼႂ်းမႄႈၼမ်ႉၶူင်းၵေႃႈ ယင်းဢွၵ်ႇၶႃႈၼႃႇ။ ၼီႇၵႄႇ ဢွၵ်ႇတီႈမေႃႇသၢႆး ဢႅၼ်ႇတီႇမူဝ်ႇၼီႇ ဢၼ်ၼႆႉတႄႉ လႆႈႁူႉဝႃႈ ၼႂ်းမိူင်းတႆးႁဝ်းၶႃႈ မၼ်းဢွၵ်ႇၵူႈတီႈ ဝႃႈၼႆဢေႃႈ။ သမ်ႉထႅင်ႈ သၢႆးႁဵင်းၵေႃႈ လႆႈႁၼ်ဢွၵ်ႇၵူႈတီႈ။ မႅင်းၵၼီးၼႆႉသမ်ႉ ဢွၵ်ႇတီႈႁူဝ်ပူင်း။ ထၢၼ်ႇၾႆးငိူၵ်ႈ ဢွၵ်ႇတီႈလွႆယူဝ်ႇ သီႇပေႃႉ ၼမ်ႉမႃႉ ၼမ်ႉပွင်ႈ တူၼ်ႈတီး ၵလေႃး တႃႇသီႇ။ သႅင် ဢွၵ်ႇတီႈမိူင်းၵုတ်ႈ မိူင်းမိတ်ႈ မိူင်းသူႈ မိူင်းတူၼ် ဝၢၼ်ႈယိူင်း။ တီႈၵူၼ်းဢမ်ႇႁူႉဢမ်ႇႁၼ်ၵေႃႈ မီးထႅင်ႈတင်းၼမ်ၶႃႈဢေႃႈ။ မၢင်တီႈႁူႉယူႇလႄႈ ဢမ်ႇႁတ်းဢဝ်ၵေႃႈ မီးတင်းၼမ်ၶႃႈ။ ၵမ်းၼႆႉ ႁဝ်းၶႃႈတေတူၺ်းပႃႇမႆႉၶႃႈၼႄႇ။ ၼႂ်းမိူင်းတႆးႁဝ်းၶႃႈၼႆႉ မႆႉသၵ်း မႆႉတိုင်း မႆႉပဝ်း မႆႉသလၢၼ်း မႆႉသၼပ်ႉၶႃး မႆႉၵူင် ၵူႈမဵဝ်းမဵဝ်း တူဝ်ႈတဵမ်မိူင်းတႆးဝႆႉၶႃႈဢေႃႈ။ တေတူၺ်းၽုၼ်ႇလိၼ် ငဝ်ႈလိၼ်မိူင်းတႆးႁဝ်းၶႃႈၼႄႇ။ ၽုၵ်ႇသင် ဢွၵ်ႇလီၵူႈတီႈၶႃႈ။ ၶဝ်ႈဢၼ်ဢွၵ်ႇၼႂ်းမိူင်းတႆး ၶိုၼ်းလဵင်ႉၵူၼ်းမိူင်းတႆး ၵုမ်ႇထူၼ်ႈလီ၊ ဢၼ်ဢမ်ႇဢွၵ်ႇ သမ်ႉပေႃးဢမ်ႇမီးသေမဵဝ်းၶႃႈယဝ်ႉ ၶႃႈထၢင်ႇလႄႈ။ ၵွပ်ႈၼၼ်လႄႈ မိူင်းတႆးၼႆႉ မၢင်ၸိူဝ်းသမ်ႉပေႃးတၢင်ႇၸိုဝ်ႈဝႃႈ မိူင်းၽြႃးၽွင်းငမ်းၼႆ ဢမ်ႇၸႂ်ႈၶႃႈႁိုဝ်။ ၼင်လိၼ်မိူင်းတႆးႁဝ်းၶႃႈၼႆႉ ၶူဝ်းၶွင်သၽႃႇဝ မီးလိူင်ႇမၢၵ်ႈပူင်းလီၼႃႇၼႆ ႁဝ်းၶႃႈႁူႉၵူႈၵေႃႉ။ ၵူၺ်းၵႃႈ ၸွင်ႇတႆးႁဝ်းလႆႈၸၢမ်ႇ ၸွင်ႇတႆးႁဝ်းၶႃႈမီးသုၼ်ႇပိုင်ႈၶႃႈႁိုဝ်။ ၶူဝ်းၶွင်သၽႃႇဝ လိူင်ႇမၢၵ်ႈပဵၼ်တႃႇၼႆႉ ယႃႇဝႃႈၵူၼ်းတႆး ဢၼ်ပဵၼ်ၽၵႃႇၵူၼ်းတႆး တေလႆႈၸၢမ်ႇၶႃႈလႃႈ။ ဢၼ်ပဵၼ်ၵႅၼ်မိူင်းၵၢင်မိူင်း တပ်ႉသိုၵ်းတႆးႁဝ်းၶႃႈၵူႈၸုမ်း ၸွင်ႇမီးသုၼ်ႇၸၢမ်ႇၶႃႈႁိုဝ်။ သင်ဝႃႈၽူႈဢွၼ်ႁူဝ်တႆးႁဝ်းၶႃႈၵူႈပၢၼ်ပၢၼ် ဢွၼ်ၵၼ်လၵ်းလႅမ် ဢမ်ႇတူၺ်းပုၼ်ႈသုၼ်ႇတူဝ်ႁႅင်း ႁၼ်ထိုင်တႃႇၸိူဝ်ႉၸၢတ်ႈတႆးႁဝ်းၶႃႈၶၢဝ်းၵႆ မီးၼမ်ႉၸႂ်ပူၵ်းပွင်ပၼ် ႁႂ်ႈၵူၼ်းမိူင်းမေႃပိၺ်ႇၺႃႇပေႃးၼႆတႄႉ မိူင်းတႆးႁဝ်းၵေႃႈ တေဢမ်ႇတူၵ်းသုမ်းပၼ်ပိူၼ်ႈ။ သင်ဝႃႈတႆးဢမ်ႇတူၵ်းသုမ်းလိၵ်ႈႁူမ်ႈမၢႆပၢင်လူင် ၽူႈဢွၼ်ႁူဝ်ၵေႃႈသမ်ႉ မေႃၶိုင်မေႃပွင်သေပေႃးၼႆတႄႉ ၼႂ်းၵုၼ်ဢေးသျႃးၼႆႉ မိူင်းတႆးႁဝ်းၶႃႈ တၵ်းတေပဵၼ်မိူင်းငိုၼ်းမိူင်းၶမ်း မိူင်းသႅင် မိူင်းသထေး မိူင်းလႂ်ယင်းတေဢမ်ႇႁတ်းမႃးၶေႉၶဵင်ႇမိူင်းတႆးလႆႈၶႃႈ။ တူၺ်းၶႃႈလူး ပိူင်ပဵၼ်ယူႇမိူဝ်ႈလဵဝ်ၼႆႉ ၵူၼ်းတႆးႁဝ်းၶႃႈ တုၵ်ႉၶၵႃႈႁိုဝ်၊ ၵူၼ်းၶိူဝ်းတႆးႁဝ်းၶႃႈ ယၢပ်ႇၵိၼ်းၵၼ်ၶႃႈႁိုဝ်။ ပေႃးၵႂႃႇတူၺ်း ၶွမ်ႇပၼီႇၶုတ်းၶူဝ်းၶွင်သၽႃႇဝၶဝ်ၼႆ ဢမ်ႇၸႂ်ႈၸုမ်းသိုၵ်းတႆးသေၸုမ်း၊ ပဵၼ်ၸုမ်းဝႃႉ ၸုမ်းပဢူဝ်းၶဝ်လၢႆလၢႆ ၶုတ်းဢဝ်တေႃႉဢွၵ်ႇၶၢႆ ပေႃးပဵၼ်ငိုၼ်းမႃး ၶိုၼ်းမႃးပူၵ်းပွင်ၼႃႈတီႈၶဝ်ဢုပ်ႉပိူင်ႇ ႁဵတ်းႁႂ်ႈၵူၼ်းၶိူဝ်းၶဝ်လႆႈယူႇသႃႇလူမ်ၸႂ် ပူၵ်းပွင်ပၼ်ၸိူဝ်ႉၶိူဝ်းၸဝ်ႈၵဝ်ႇ ၶိုၼ်ႈယႂ်ႇၵူႈတီႈ။ ပေႃးၵႂႃႇႁၼ်မိူဝ်ႈလႂ်ၵေႃႈ ႁဝ်းၶႃႈလႆႈၶႂ်ႈၶဝ်ၼႃႇၶႃႈ။ ၸုမ်းသိုၵ်းတႆးႁဝ်းၶႃႈတႄႉ လိူဝ်သေပႂ်ႉၵဵပ်းၵိၼ်ၶွၼ်ႇတီႈၵူၼ်းမိူင်း၊ ၵဵပ်းၶွၼ်ႇၼႆၵေႃႈ ပေႃးဢမ်ႇၸႂ်ႈတႆး ၶဝ်ၸဝ်ႈယင်းဢမ်ႇႁတ်းၵဵပ်းၶွၼ်ႇၶႃႈ။ ၵဵပ်းၶွၼ်ႇလူတ်ႉ ၵဵပ်းၶွၼ်ႇၵႃး ၵဵပ်းၶွၼ်ႇၸၢၵ်ႈ ၵဵပ်းၶွၼ်ႇလိၼ် ၵဵပ်းၶွၼ်ႇပွႆးယူင်ႇ ၵဵပ်းၵူႈမဵဝ်းၶႃႈ။ ပေႃးတၢင်းၵွႆ မၢၵ်ႇႁိၼ်လုၵ်ႈၼိုင်ႈၵူၺ်းၵေႃႈ ၶဝ်တမ်းဢမ်ႇတွၼ်ႉမႃးသိုပ်ႇပၼ်ၵွၼ်ႇၶႃႈ။ မိူဝ်ႈလႂ်ၶဝ်လူဝ်ႇၵႂႃႇလူဝ်ႇမႃး ပေႃးတၢင်းဢမ်ႇလီ ၶိုၼ်းၸႂ်ႉၵူၼ်းမိူင်း ၶၢၼ်းငိုၼ်းၵူႈဝၢၼ်ႈၵူႈႁိူၼ်း။ ပေႃးယဝ်ႉတူဝ်ႈမႃး သမ်ႉဝႃႈၶဝ်ႁဵတ်းပၼ်ၵူၼ်းမိူင်းၶႃႈဝႃႈ တႅမ်ႈတၢင်ႇလူင်းၼိူဝ်ၾဵတ်ႉသ်ပုၵ်ႉ။ ၼႆတႄႉ သိုၵ်းတႆးႁဝ်းၶႃႈၵူႈၸုမ်း လၢႆးၶဝ်ႁဵတ်းၵၢၼ်ပၢႆးမၢၵ်ႈမီးၶဝ်ၼႆႉ သိုၵ်းတႆးႁဝ်းၶႃႈၼႆႉ ၶႂ်ႈဝႃႈၵူႈၸုမ်းယဝ်ႉၶႃႈ။ လိူဝ်သေၵဵပ်းၵိၼ်ၶွၼ်ႇတီႈၵူၼ်းမိူင်း ဢမ်ႇမေႃၶိုင်ၵၢၼ်သင်တိၵ်းတိၵ်း။ တူၺ်းၶႃႈလူး ဝႃႉၶဝ် ပဢူဝ်းၶဝ် တင်ႈၶွမ်ႇပၼီႇ ၸွတ်ႇၵႂႃႇၵူႈတီႈ၊ တီႈလႂ်ဢွၵ်ႇႁႄႈ ဢွၵ်ႇငိုၼ်း ဢွၵ်ႇၶမ်းၵေႃႈ ပဵၼ်ၶဝ်လၢႆလၢႆၶႃႈ။ ႁႃတူၺ်းၼႃႈတႆး ႁႃတူၺ်းၸုမ်းတႆး ယင်းဢမ်ႇႁၼ်သေၸုမ်းသေၵေႃႉလႄႈ လီၶေႃးၶူမ်ၵႃႈႁိုဝ်။ ၼႂ်းတႆးႁဝ်းၶႃႈၼႆႉ ၵူၼ်းဢၼ်မေႃပိၺ်ႇၺႃႇ ၵူၼ်းဢၼ်လႆႈၸုမ်းၵူႈတႄႉ ၼမ်ၼႃႇ။ ၵူၺ်းၵႃႈ ဢမ်ႇမေႃၶိုင် ဢမ်ႇမေႃပူၵ်းပွင်။ ၸဵမ်မိူဝ်ႈပၢၼ်ၸဝ်ႈၾႃႉ ၸဝ်ႈၾႃႉၶဝ်လႆႈၵႂႃႇသွၼ်ႁဵၼ်းၼိၵ်ႈၼွင်ႈမိူင်းမႃး။ ၵူၺ်းၵႃႈ ပိၺ်ႇၺႃႇဢၼ်ၶဝ်သွၼ်မႃး ဢၼ်ၶဝ်မေႃမႃးၼၼ်ႉ ၶဝ်ဢမ်ႇၶုၵ်းၸႂ်လႆႈ တႃႇတေမႃးပူၵ်းပွင်ပၼ်ၶိုၼ်းၵူၼ်းမိူင်း၊ ဢမ်ႇႁၢင်ႈႁႅၼ်းဝႆႉထႃႈသင်သေမဵဝ်း။ ၵၢၼ်ဝၢၼ်ႈၵၢၼ်မိူင်းမီးၸိူင်ႉႁိုဝ် ၶဝ်ၸဝ်ႈဢမ်ႇပွင်ႇလႅင်းၼႄၵူၼ်းမိူင်း တႅတ်ႇတႅတ်ႇလႅင်းလႅင်း။ ၵူၼ်းမိူင်းဢမ်ႇမီးပိၺ်ႇၺႃႇ၊ ပေႃးဢမ်ႇမီးပိၺ်ႇၺႃႇၵေႃႈ ဢမ်ႇမေႃဝူၼ်ႉ၊ ၵွပ်ႈဢမ်ႇမေႃဝူၼ်ႉလႄႈ ၸုမ်းယႃႉပလႃႉ မႃးႁူၺ်းၵေႃႈ ၵူၼ်းမိူင်းတႆးႁဝ်းၶႃႈ ဢွၼ်ၵၼ်ယုမ်ႇၵႂၢမ်းယႃႉပလႃႉ။ ယႃႉပလႃႉဢၼ်ဝႃႈၼႆႉ ပဵၼ်ၸုမ်းလဵၼ်ႈၵေႃႉဢွင်ႇသၢၼ်း။ ယွၼ်ႉယႃႉပလႃႉၶဝ် သေႃႇသူၼ်းၵူၼ်းမိူင်းတႆးႁဝ်းၶႃႈလႄႈ ၵမ်းလိုၼ်းၵေႃႈ ၵူၼ်းမိူင်းတႆးႁဝ်းၶႃႈ ဢွၼ်ၵၼ်ႁၼ်ၽိတ်းၸဝ်ႈၾႃႉ သၢၼ်ၶတ်းၶိုၼ်းၸဝ်ႈၾႃႉ။ လွင်ႈလႆႈတူၵ်းသုမ်းလိၵ်ႈႁူမ်ႈမၢႆပၢင်လူင်ၼႆႉ တႄႇတီႈၼႆႈမႃးၶႃႈဢေႃႈ။ ပိုၼ်းဢၼ်ဝႃႈၼႆႉ မေးၶိုၼ်းဢမ်ႇလႆႈဝႃႈၼႆသေတႃႉ ဢဝ်ႁဵတ်းတွၼ်ႈသွၼ်လႆႈၶႃႈဢေႃႈ။ သင်ဝႃႈ ၽူႈဢွၼ်ႁူဝ်တႆးႁဝ်းၶႃႈ ႁၢင်ႈႁႅၼ်းတူဝ်ႈတၼ်းဝႆႉ ၸဵမ်လႂ်ၸဵမ်လီပႄႉ တေဢမ်ႇထိုင်တီႈ တႆးပေႃးလႆႈၽၢၼ်ဝၢၼ်ႈၽၢၼ်မိူင်း ၸိူင်ႉၼင်ႇၼႆၶႃႈ။ မိူဝ်ႈလဵဝ်ၼႆႉ မိူင်းတႆးဢၼ်ဝႃႈၼႆႉ မီးၸိုဝ်ႈမၼ်းၵူၺ်းၶႃႈ။ မိူင်းတႆး ၸွင်ႇတႆးပႅင်ႇ ၸွင်ႇတႆးႁဝ်းၶႃႈ မီးသုၼ်ႇၸတ်းပွင်လႆႈ တဵမ်ထူၼ်ႈမိူၼ်ၼင်ႇပိူၼ်ႈၶႃႈ။ တူၺ်းၶႃႈလူး ဝႃႉၶဝ် ၼႂ်းၼႃႈတီႈၶဝ်ၵုမ်းၵမ် ဢုပတေႇမၢႆမီႈပၵ်းပိူင်ၼေႇပျီႇတေႃႇ ယင်းဢမ်ႇထိုင်လႆႈၶဝ်။ ၼႂ်းၼႃႈတီႈပဢူဝ်း ပဢူဝ်းမီးသုၼ်ႇၸတ်းၽႅၼ် ႁဵတ်းလႆႈၵူႈမဵဝ်း။ ဝၢၼ်ႈပဢူဝ်း ၶႂ်ႈၵႆဝဵင်းၵႃႈႁိုဝ်ၵႆ တၢင်းယၢင်တိုၼ်းၽႅဝ်ၵူႈတီႈ လၵ်းသဝ်ၾႆးတိုၼ်းပူၵ်းထိုင်ၵူႈငွၼ်ႈ။ ပေႃးၸီးၵၼ်မူတ်းယဝ်ႉ ပိူၼ်ႈၵိၼ်ဢိမ်ႇယဝ်ႉၵွၼ်ႇ ၸင်ႇၵွႆႈမႃးၽႅဝ်ဝၢၼ်ႈတႆး။ တႆးလႆႈၵိၼ်သၢၵ်ႈပိူၼ်ႈၵူၺ်းၶႃႈၼႃႇ မိူဝ်ႈလဵဝ်။ လွင်ႈၼႆႉ ၸွင်ႇတႆးပႃႈႁူႉတူဝ်ၵၼ်ၶႃႈႁိုဝ်။ ၽူႈဢွၼ်ႁူဝ်တႆး ၸွင်ႇႁၼ်ၵၼ်ၶႃႈ။ ဢၼ်ပဵၼ်ၵႂႃႇၼင်ႇၼႆၼႆႉ ဢမ်ႇၸႂ်ႈလႄႈဝႃႈ ႁဝ်းၶႃႈသီႇၵေႉၶဝ်၊ ႁဝ်းယင်းယွင်ႈဢၢမ်းၼမ်ႉၸႂ် ၽူႈဢွၼ်ႁူဝ်ၶဝ်ၵွၼ်ႇၶႃႈဢေႃႈ။ ၵွပ်ႈပိူဝ်ႈ ၽူႈဢွၼ်ႁူဝ်ၶဝ် မေႃၶိုင်မေႃပွင်လႄႈ ၵူၼ်းမိူင်းၶဝ် ၸင်ႇလႆႈယူႇသႃႇလူမ်ၸႂ်ၼၼ်ႉၶႃႈၼႃႇ။ ပေႃးၼၼ် သိုပ်ႇၼႆႉၵႂႃႇ တႆးႁဝ်းၶႃႈ တေလႆႈႁဵတ်းႁိုဝ်လႃႇ။ လိူဝ်သေပၼ်ႁႅင်းပၢႆးပိင်ႇၺႃႇ ဢမ်ႇမီးဢၼ်လႂ်ထႅင်ႈယဝ်ႉၶႃႈ။ ပေႃးဝႃႈ ႁူဝ်ၵူၼ်းတႆး ဢၼ်မေႃပိင်ႇၺႃႇ ၼမ်မႃးၵွၼ်ႇ သဵၼ်ႈတၢင်းဢွၵ်ႇလွတ်ႈ ၸင်ႇၵွႆႈတေႁၼ်လႆႈၶႃႈဢေႃႈ။ ပိင်ႇၺႃႇၼႆႉ ပဵၼ်ၶိူင်ႈလၢၵ်ႈၼၢၵ်ႈလူင်ဢၼ်ၼိုင်ႈၶႃႈ။ ဢၼ်ၽူႈၶဵၼ်ၶဝ်ၵူဝ်တႄႉတႄႉ ဢမ်ႇၸႂ်ႈၵွင်ႈၵၢင်ႇ။ ဢၼ်ၶဝ်ၵူဝ်ၼႆႉ ၵူဝ်ၵူၼ်းမီးပိင်ႇၺႃႇ၊ ၵူဝ်ၵူၼ်းမေႃဝူၼ်ႉ၊ ၶဝ်ၵူဝ်ၵူၼ်းမေႃၶိုင်ၵၢၼ်ၶႃႈဢေႃႈ။ ပိူင်ယၢင်ႇမၼ်း မိူၼ်ၼင်ႇ ၸၢဝ်းၶိူဝ်းၵိဝ်း၊ ၸၢဝ်းၶိူဝ်းၵိဝ်းၶဝ်ၼႆႉ ၶဝ်ၽၢၼ်ဝၢၼ်ႈၽၢၼ်မိူင်း ႁိုင်ပဵၼ် 2000 ပီမိူင်းၶႃႈ။ မိူဝ်ႈပူၼ်ႉမႃး 3000 ပီမိူင်း တီႈမိူင်းဢိသရေး ယၢမ်းလဵဝ်ၼႆႉ မီးမိူင်းႁေႃၶမ်းဢိသရေးလႄႈ မိူင်းႁေႃၶမ်းယုတႃႉ။ သွင်မိူင်းၼႆႉ ပဵၼ်မိူင်းၸၢဝ်းၶိူဝ်းၵိဝ်းၶဝ်ၶႃႈဢေႃႈ။ မိူဝ်ႈ AD 70 မိူင်းႁေႃၶမ်းရူဝ်ႇမႅၼ်ႇ မၢပ်ႇၼႄဝႃႈ ၸၢဝ်းၶိူဝ်းၵိဝ်းၽိုၼ်ႉၶဝ်။ ၵွပ်ႈၼၼ်လႄႈ ၶဝ်မႃးတိုၵ်းၵိဝ်း ၸႃႉပဵၼ်ၸၢဝ်းၶိူဝ်းၵိဝ်း လိုပ်ႈဢွၵ်ႇပႅတ်ႈၼႂ်းမိူင်းသဵင်ႈသဵင်ႈ။ တႄႇဢဝ်ၼၼ်ႉမႃး ၸၢဝ်းၶိူဝ်းၵိဝ်းဢၼ်ဝႃႈၼႆႉၵေႃႈ ဢွၼ်ၵၼ်ပၢႆႈၵႂႃႇၵူႈႁူးၵူႈတၢင်း။ ၼႂ်းၵမ်ႇၽႃႇၼႆႉ ၸွတ်ႇၵႂႃႇၵူႈတီႈ။ ဢၼ်ၼႆႉၶဝ်ႁွင်ႉဝႃႈ တၢႆႇယႃႇသပူဝ်ႇရႃႇ မီးတီႈပွင်ႇဝႃႈ ၵူၼ်းယၢၼ်မိူင်းၼႆၶႃႈဢေႃႈ။ ၼင်ႇႁိုဝ်ၸၢဝ်းၶိူဝ်းၵိဝ်းၶဝ် ပေႃးတေဢမ်ႇတွင်းၶိုၼ်းမိူင်းၶဝ်ၼၼ်ႉ ႁေႃၶမ်းရူဝ်ႇမႅၼ်ႇ ၸင်ႇမႃးပိၼ်ႇပႅတ်ႈၸိုဝ်ႈမိူင်း ဢၼ်ဝႃႈမိူင်းဢိတ်ႇသရေးၼၼ်ႉ မႃးပိၼ်ႇပဵၼ်ပႃႇလႅတ်ႉသတၢႆးၼႆၶႃႈဢေႃႈ။ ဝၢႆးၼၼ်ႉ မိူင်းဢိတ်ႇသရေးၼႆႉ တူၵ်းၵႂႃႇတႂ်ႈဢမ်ႇၼၢတ်ႈ ဢေႃႇတူဝ်ႇမၼ်ႇ ဢႅမ်ႇပၢႆႇယႃႇထႅင်ႈ။ တီႈၼႆႈၼႆႉ ဝၢႆးၸၢဝ်းၶိူဝ်းၵျူးဢမ်ႇမီးယဝ်ႉၵေႃႈ ဢၼ်ယူႇၵိုၵ်းလိၼ်ဢၼ်ၼႆႉၼႆႉ ပဵၼ်ၸၢဝ်းၶိူဝ်းဢႃႇရပ်ႉၶဝ် ယူႇသဝ်းႁိုင်မႃးပဵၼ်ႁဵင်ပီမိူင်း။ ၵွပ်ႈလႆႈယူႇမႃးႁဵင်ပီမိူင်းယဝ်ႉလႄႈ ၸၢဝ်းၶိူဝ်းဢႃႇရပ်ႉၶဝ်သမ်ႉဝႃႈ လိၼ်တီႈၼႆႈၼႆႉ မၼ်းပဵၼ်လိၼ်ပူႇမွၼ်ႇၼၢႆးယႃႈၶဝ် ႁဵတ်းဝႆႉပၼ်ႁဝ်းၼႆဢေႃႈ။ ထိုင်မႃး 1947၊ 1948 ဝၢႆးသိုၵ်းၵမ်ႇၽႃႇပွၵ်ႈသွင်ယဝ်ႉတူဝ်ႈၵႂႃႇ ၸၢဝ်းၶိူဝ်းၵျူးၶဝ် ၶိုၼ်းၶတ်းၸႂ် တုၵ်းယွၼ်းတီႈၸုမ်းၸိူဝ်ႉၸၢတ်ႈလုမ်ႈၾႃႉ ႁႂ်ႈမၵ်းမၼ်ႈပၼ်ၶိုၼ်း မိူင်းၵျူးၶဝ် ဝႃႈၼႆၶႃႈဢေႃႈ။ ၸုမ်းၸၢတ်ႈၸိုင်ႈလုမ်ႈၾႃႉၶဝ်ၵေႃႈ ၸင်ႇလႆႈမၵ်းမၼ်ႈပၼ်ၶိုၼ်းမိူင်းၵျူး လႄႈ ၸင်ႇလႆႈပဵၼ်မႃးမိူင်းဢိတ်ႇသရေး ယၢမ်းလဵဝ်ၼႆႉၶႃႈဢေႃႈ။ လွင်ႈၸၢဝ်းၶိူဝ်းၵျူးၶဝ်လႆႈမိူင်းၵႂႃႇၼႆႉ ဢၼ်ပဵၼ်ၸၢဝ်းၶိူဝ်းဢႃႇရပ်ႉၶဝ်သမ်ႉ ဢမ်ႇယွမ်းႁပ်ႉလႆႈ ဝႃႈၼႆလႄႈ ၸင်ႇဝႃႈ လႆႈပဵၼ်ပၢင်သုၵ်ႉယုင်ႈၵၼ်မႃး။ ဢၼ်ပႃႇလႅတ်ႉသတၢႆးလႄႈ ဢိတ်ႇသရေးၶဝ် လႆႈမၢင်ႇၵၼ်ယူႇ တေႃႇထိုင်ဝၼ်းမိူဝ်ႈၼႆႉၼႆႉ ငဝ်ႈႁၢၵ်ႈပိူင်ပဵၼ်ပိုၼ်းမၼ်းတႄႉ ပဵၼ်ဢၼ်ၼႆႉၶႃႈဢေႃႈ။ မိူင်းမုသလိမ်ႇၶဝ် ၸင်းၸၢဝ်းၶိူဝ်းၵျူး ဢမ်ႇမႅၼ်ႈၵၼ်တင်း မိူင်းဢိတ်ႇသရေးၼႆႉၵေႃႈ ပဵၼ်ယွၼ်ႉဢၼ်ၼႆႉယဝ်ႉၶႃႈ။ ပေႃးယူႇၽၢႆႇဢႃႇရပ်ႉၶဝ်ဝႃႈ ၸၢဝ်းၶိူဝ်းၵျူးၶဝ် မႃးဢထမ်ႇမ ႁိမ်ဢဝ်ၼႃႈလိၼ်ၶဝ်၊ ဢႃးၵူဝ်းၵွင်ႈၵၢင်ႇသေ မႃးၸူၼ်ဢဝ်ၼႃႈလိၼ်မိူင်းၶဝ်။ ၸၢဝ်းၶိူဝ်းၵျူးၶဝ်ၼႆႉ ပဵၼ်ၵူၼ်းပူၼ်ႉပႅၼ် ပဵၼ်ၽူႈၶႂၢၵ်ႈမိူင်း ပဵၼ်ၸၢဝ်းၶိူဝ်းမိၵ်ႉသႃႇ ဝႃႈၼႆဢေႃႈ။ ၸၢဝ်းၶိူဝ်းၵျူးၶဝ်ၼႆႉ ၶဝ်ၵႂႃႇယူႇတီႈလႂ်ၵေႃႈယဝ်ႉ ၼမ်ႉၸႂ်ၶဝ် တိုၼ်းဢမ်ႇလႅၵ်ႈလၢႆႈ ပိၼ်ႇပႅတ်ႈသေပွၵ်ႈၼၼ်ႉတႄႉ ပဵၼ်ၼမ်ႉၸႂ်ႁၵ်ႉၶိူဝ်းႁၵ်ႉမိူင်းၼၼ်ႉၶႃႈဢေႃႈ။ လႆႈလၢႆသိုပ်ႇလၢႆပၢၼ် ဢၢၼ်ႇ 2000 ပီမိူင်းယဝ်ႉၵေႃႈ ၶဝ်ယင်းဢမ်ႇလိုမ်းမိူင်းၶဝ်။ ဝၼ်းၼိုင်ႈ ဢၢၼ်းမိူဝ်းၶိုၼ်းမိူင်းၶဝ် ဢၢၼ်းမိူဝ်းဢဝ်ၶိုၼ်းမိူင်းၶဝ် ၼႆတႃႇသေႇၶႃႈ။ ၵွပ်ႈၼၼ်လႄႈ ပေႃးၶႂ်ႈလႆႈမိူင်း လူဝ်ႇမီးၵူၼ်းမေႃပိင်ႇၺႃႇၼမ်ၼမ် လူဝ်ႇမီးၵူၼ်းပေႉၵၢၼ်ၼမ်ၼမ်ၵွၼ်ႇၼႆ ၶဝ်ပွင်ႇၸႂ်ဝႆႉလီလီ။ လွင်ႈၼႆႉ ၶဝ်တိုၼ်းၽင်ဝႆႉၼႂ်းၸႂ်ၽႂ်မၼ်းၵူႈၵေႃႉၶႃႈ။ ၵွပ်ႈပိူဝ်ႈၽၢၼ်မိူင်းလႄႈ ပေႃးဢမ်ႇမီးပိင်ႇၺႃႇၼႆ ၶိူဝ်းၸၢင်ႈတၢႆ ၶိူဝ်းၸၢင်ႈႁၢႆ။ ပေႃးမီးပိင်ႇၺႃႇ ၸႂ်ႁၵ်ႉၸိူဝ်ႉၸၢတ်ႈၵေႃႈ တေမီးမႃး။ ပေႃးမီးပိင်ႇၺႃႇသေ ႁၵ်ႉၸိူဝ်ႉၸၢတ်ႈၼႆႉ မၼ်းဢမ်ႇပဵၼ်ၵူၼ်းႁၵ်ႉၸိူဝ်ႉၸၢတ်ႈတႃဝွတ်ႇၶႃႈ။ ၸၢဝ်းၶိူဝ်းတႆးႁဝ်းၶႃႈ ႁၵ်ႉၸိူဝ်ႉၸၢတ်ႈၼႆႉ ႁမ်ႉၼမ်ၼမ် ပဵၼ်လၢႆးႁၵ်ႉၸိူဝ်ႉၸၢတ်ႈတႃဝွတ်ႇၶႃႈဢေႃႈ။ ၽိတ်းၽိတ်းထုၵ်ႇထုၵ်ႇ ဢမ်ႇႁူႉ မၢင်ၵူႈလၢႆး။ ၵမ်းလိုၼ်းၵေႃႈ ၽဵဝ်ႈပႃးၸိူဝ်ႉၶိူဝ်းၸဝ်ႈၵဝ်ႇ မူၺ်ႉပႃးၸိူဝ်ႉၸၢတ်ႈၸဝ်ႈၵဝ်ႇ။ ဢၼ်ၼႆႉတႄႉ ပိူင်ပဵၼ်တႆး ဢၼ်ပဵၼ်ယူႇမိူဝ်ႈလဵဝ်ၼႆႉၶႃႈဢေႃႈ။ ၸၢဝ်းၶိူဝ်းၵျူးၶဝ်ၼႆႉ ၵႂႃႇယူႇတီႈလႂ်မိူင်းလႂ်ၵေႃႈယဝ်ႉ ပိူၼ်ႈၶၢၼ်ႉႁၼ်ၶဝ် ပိူၼ်ႈၼႄဝႃႈ ၸၢဝ်းၶိူဝ်းၵျူးၼႆႉ ပဵၼ်ၸၢဝ်းၶိူဝ်းဢဝ်တၢႆၽြႃး ပဵၼ်ၸၢဝ်းၶိူဝ်းၵူၼ်းၶႃႈႁႅမ်ၸဝ်ႈယေႇသု။ ပိူၼ်ႈဢွၼ်ၵၼ်မၢပ်ႇၼႄဝႃႈ ပဵၼ်ၵူၼ်းမိၵ်ႉသႃႇ။ ၵွပ်ႈၼၼ်လႄႈ ပိူၼ်ႈဢွၼ်ၵၼ်တဵၵ်းတဵင်ၶဝ်ႁၢဝ်ႈႁႅင်း။ ၵူၺ်းၵႃႈ ၸၢဝ်းၶိူဝ်းၵျူး ၶဝ်ၵႂႃႇၽႅဝ်တီႈလႂ်ၵေႃႈယဝ်ႉ ၶဝ်ၼႆႉ ၶဝ်တိုၼ်းဢမ်ႇၽၢတ်ႇၵၼ်၊ ၶဝ်ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်၊ ဢမ်ႇပိုၼ်ႉဢမ်ႇပွႆႇဢမ်ႇပႅတ်ႈၵၼ်။ ၸၢဝ်းၶိူဝ်းၵျူးၼႆႉ ၶဝ်ဢမ်ႇယူႇလေႃးပိူၼ်ႈ၊ ၸၢဝ်းၶိူဝ်းၵျူး ယူႇႁင်းၵူၺ်းၶဝ်ၶေႃၶေႃ။ ၼႆႉၵေႃႈ ႁဵတ်းႁႂ်ႈပိူၼ်ႈ တၢင်ႇၶိူဝ်းတၢင်ႇထိူမ်ၼိူဝ်ၶဝ်မႃး၊ ဢွၼ်ၵၼ်ၸင်းပႅင်းၼိူဝ်ၶဝ်မႃးထႅင်ႈ။ ၵွပ်ႈၼၼ်လႄႈ ပေႃးပဵၼ်ၸၢဝ်းၶိူဝ်းၵျူး ဢမ်ႇမီးသုၼ်ႇႁဵတ်းသူၼ် ဢမ်ႇမီးသုၼ်ႇႁဵတ်းႁႆႈ ဢမ်ႇမီးသုၼ်ႇႁဵတ်းၼႃးလႆႈ ဢမ်ႇမီးသုၼ်ႇတင်ႈႁူင်းၵၢၼ်သင်သေမဵဝ်း။ မိူၼ်ၼင်ႇ ၵၢၼ်ၸၢင်ႈၶမ်း ၵၢၼ်မေႃမိုဝ်း ၵၢၼ်ၵေႃႇသၢင်ႈၵူၺ်းၵေႃႈ ပိူၼ်ႈယင်းဢမ်ႇပၼ်ၶဝ်ႁဵတ်းၶႃႈၼႃႇ။ ပေႃးၼၼ် ၸၢဝ်းၶိူဝ်းၵျူး တႃႇတေသိုပ်ႇသၢႆၸႂ်ယူႇၵႂႃႇလႆႈၼႆႉ ဢမ်ႇမီးသဵၼ်ႈတၢင်းႁႃၵိၼ်တၢင်းလႂ်ထႅင်ႈယဝ်ႉ။ လိုၼ်းသုတ်းၵေႃႈ ဢၼ်ၶဝ်မီးသုၼ်ႇႁဵတ်းလႆႈၼၼ်ႉတႄႉ ပဵၼ်ၵၢၼ်တူၵ်းငိုၼ်းၶီႈၶႃႈဢေႃႈ။ ၵၢၼ်ၵူႈယိမ်ငိုၼ်း တူၵ်းငိုၼ်းၶီႈၼႆႉ ပေႃးပဵၼ်ၵူၼ်းဢၼ်ယုမ်ႇယမ်ၶရိတ်ႉယၢၼ်ႇ ဢမ်ႇမီးသုၼ်ႇႁဵတ်းလႆႈၶႃႈ။ မိူဝ်ႈပၢၼ်ၼၼ်ႉ ၼႂ်းၵုၼ်ယူးရူပ်ႉၼႆႉ ၸဵမ်ၵၢၼ်မိူင်း ၵၢၼ်တူင်ႇဝူင်းၵူၼ်း ၵၢၼ်ၵူႈလွင်ႈလွင်ႈ လႆႈယူႇတႂ်ႈမုၼ်ၸဝ်ႈၶရိတ်ႉယၢၼ်ႇၶဝ် ဝႃႈလုမ်းလုမ်းၶႃႈဢေႃႈ။ ၶဝ်ဝႃႈ တူၵ်းငိုၼ်းၶီႈငိုၼ်းတူဝ်းၼႆႉ မၼ်းၶတ်းၶႂၢင်ၽိင်ႈသၽႃႇဝ ဢမ်ႇမႅၼ်ႈၸွမ်းၶေႃႈသင်ႇသွၼ်ၽြႃးၸဝ်ႈယေႇသု ဝႃႈၼႆလႄႈ ၶဝ်ၸင်ႇႁႄႉႁၢမ်ႈလွင်ႈၼႆႉတႄႉတႄႉၶႃႈ။ ၵွပ်ႈၼၼ် ၸိူဝ်းယုမ်ႇယမ်ၶရိတ်ႉယၢၼ်ႇ မိူဝ်ႈပၢၼ်ၼၼ်ႉ ၽႂ်ဢမ်ႇၶႂ်ႈႁဵတ်း ၽႂ်ဢမ်ႇႁတ်းႁဵတ်းၵၢၼ်ဢၼ်ၼႆႉၶႃႈ။ ၼႂ်းထမ်းသႃႇသၼႃႇၵျူးၶဝ်ၵေႃႈ မီးဝႆႉၼင်ႇၼႆၼင်ႇၵဝ်ႇ။ ပေႃးပဵၼ်ၵူၼ်းယုမ်ႇယမ် ၽႃႇသႃႇမိူၼ်ၵၼ် ဢမ်ႇမီးသုၼ်ႇတူၵ်းၵိၼ်ငိုၼ်းၶီႈ။ ပေႃးၶႂ်ႈပၼ်ၵူႈၵေႃႈ ပၼ်ၵူႈယိမ်လၢႆလၢႆ တေဢမ်ႇလႆႈဢဝ်ငိုၼ်းၶီႈငိုၼ်းတူဝ်းမၼ်း ဝႃႈၼႆၶႃႈဢေႃႈ။ ၵူၺ်းၵႃႈ ပေႃးၽႃႇသႃႇၵိူဝ်းယမ်ဢမ်ႇမိူၼ်ၵၼ်တႄႉ ႁဵတ်းလႆႈယူႇ၊ တူၵ်းငိုၼ်းၶီႈငိုၼ်းတူဝ်းလႆႈယူႇ သမ်ႉဝႃႈၼႆလႄႈ ၸင်ႇဝႃႈ ၵၢၼ်ဢၼ်ၼႆႉ ပဵၼ်သဵၼ်ႈတၢင်းလိူၵ်ႈ တႃႇၸၢဝ်းၶိူဝ်းၵျူးၶဝ်မႃး ဝႃႈၼႆၶႃႈဢေႃႈ။ ဢၼ်ႁဵတ်းႁႂ်ႈၶဝ်ပဵၼ်ၵူၼ်းမီးငိုၼ်းၼႆႉၵေႃႈ ၵွပ်ႈလႆႈႁဵတ်းၵၢၼ်ဢၼ်ၼႆႉၵေႃႈပႃးၶႃႈ။ ၵမ်းၼႆႉ ၶဝ်မီးငိုၼ်းမႃး၊ ပေႃးမီးငိုၼ်းမႃး ၵမ်းၶုၼ်မိူင်းသိမ်းဢဝ်၊ ၵမ်းၵူၼ်းတၢင်ႇၶိူဝ်းၶဝ် မႃးႁိမ်ဢဝ် မႃးသူၼ်ဢဝ် ပေႃးပဵၼ်ဢၼ်မႃးၸၢဝ်းၶိူဝ်းၵျူးၶဝ် ၶဝ်ပွင်ႇၸႂ်ဝႃႈ ပေႃးပဵၼ်ငိုၼ်းၶမ်းၼႆႉ ပိူၼ်ႈႁိမ်ဢဝ် ပိူၼ်ႈသူၼ်ဢဝ်လႆႈၵူႈၶၢဝ်း။ ပေႃးမီးပိင်ႇၺႃႇ တဵမ်ဢူၵ်းဢေႃဝႆႉၼႆတႄႉ ပိူၼ်ႈဢမ်ႇၸၢင်ႈမႃးႁိမ်ဢဝ် ၽႂ်ဢမ်ႇၸၢင်ႈမႃးသူၼ်ဢဝ် ဢၼ်ဝႃႈၼၼ်ႉၶႃႈဢေႃႈ။ ၵွပ်ႈၼၼ်လႄႈ ၸၢဝ်းၶိူဝ်းၵျူးၶဝ်ၼႆႉ ၶဝ်ၽႅဝ်မိူင်းလႂ်ၵေႃႈယဝ်ႉ ၽိူဝ်ႇဢဝ်ငိုၼ်းၶမ်း ယိုၼ်ႈတမ်းပၼ်လုၵ်ႈလၢင်း တႃႇဢဝ်ပၢႆးပိင်ႇၺႃႇ ၽင်တမ်းပၼ်ၼႂ်းဢူၵ်းၼႂ်းတူဝ်ၶဝ် ဝႃႈၼႆၶႃႈဢေႃႈ။ ၸၢဝ်းၶိူဝ်းၵျူးၶဝ် ႁပ်ႉၶၢမ်ႇဝႆႉဝႃႈ ပိင်ႇၺႃႇၼႆႉယဝ်ႉ ဢၼ်တေဢဝ်ႁဝ်းဢွၵ်ႇလွတ်ႈလႆႈၼႂ်းတုၵ်ႉၶ။ ပိင်ႇၺႃႇၼႆႉယဝ်ႉ ဢၼ်တေဢဝ်ၸိူဝ်ႉၸၢတ်ႈႁဝ်းၶိုၼ်ႈယႂ်ႇလႆႈ။ ပိင်ႇၺႃႇၼႆႉယဝ်ႉ ဢၼ်တေၵႅတ်ႇၶႄပၼ်ၸိူဝ်ႉၶိူဝ်းႁဝ်းလႆႈ။ ၸၢဝ်းၶိူဝ်းၵျူးၶဝ်ၼႆႉ ဢဝ်လွင်ႈၼႆႉသႂ်ႇၸႂ်ၶဝ်ဝႆႉတႃႇသေႇ ဝႃႈၼႆဢေႃႈ။ ၵွပ်ႈၼၼ်လႄႈႁိုဝ် ၼႂ်းၵမ်ႇၽႃႇၼႆႉ ဢၼ်လႆႈၸုမ်းၼူဝ်ႇပႄႇ တႃႇ 20% ၼႆႉ ပဵၼ်ၸၢဝ်းၶိူဝ်းၵျူးၶဝ်ၶႃႈဢေႃႈ။ ၸုမ်းၶိူဝ်းၼူဝ်ႇပႄႇၼႆႉ ၸၢဝ်းၶိူဝ်းၵျူးၶဝ် လႆႈၼမ်သေပိူၼ်ႈၶႃႈ။ ၵဵဝ်ႇၵပ်းလူၺ်ႈတႆး ၵဵဝ်ႇၵပ်းလူၺ်ႈၸၢဝ်းၶိူဝ်းတႆး ၵူၼ်းဢင်းၵိတ်ႉၶဝ် ယၢမ်ႈဝႃႈႁိုဝ်ၼႆ ၵူၼ်းဢင်းၵိတ်ႉၶဝ် မႃးလႄႇမိူင်းတႆး မႃးႁၼ်တႆးသေ ယၢမ်ႈတႅမ်ႈတၢင်ႇဝႆႉပိုၼ်းလွင်ႈတႆးၶႃႈဢေႃႈ။ မၼ်းဝႃႈႁိုဝ်ၼႆ တႆးၼႆႉ ၼမ်ႉၸႂ်ၽိူၵ်ႇၸဵၼ်ႈၶၢဝ်သႂ်လီၼႃႇ၊ ဢမ်ႇမေႃလိင်ႉလႅၼ်ပိူၼ်ႈ၊ သိုဝ်ႈယူဝ်းလီၼႃႇ၊ မီးၸႂ်ၶႂ်ႈယူႇၵတ်းၵတ်းယဵၼ်ယဵၼ်၊ ဢမ်ႇၶႂ်ႈႁဵတ်းၶဵၼ်တေႃႇၽႂ် ဝႃႈၼႆဢေႃႈ။ ဢၼ်ၼႆႉ ၼမ်ႉၸႂ်သိုဝ်ႈယူဝ်း ဢၼ်ဝႃႈၼႆႉ ပေႃးဢဝ်လွင်ႈယဵၼ်ႇငႄႈၽိင်ႈထုင်းဝႃႈတႄႉ ႁၢင်ႈလီတႄႉတႄႉၶႃႈ။ ၵူၺ်းၵႃႈ ပေႃးဢဝ်မႃးၸႂ်ႉၼႂ်းၵၢၼ်မိူင်းတႄႉ ၸၢင်ႈသုမ်းသုၼ်ႇလႆႈၶႃႈဢေႃႈ။ ၸႂ်သိုဝ်ႈယူဝ်း ဢၼ်ဝႃႈၼႆႉ ပေႃးဢမ်ႇဢဝ်ပိင်ႇၺႃႇႁွမ်ၸွမ်းၵေႃႈ ၸၢင်ႈပဵၼ်ၵူၼ်းငိူဝ်ႈၵႂႃႇၶႃႈဢေႃႈ။ တႆးႁဝ်းၶႃႈၼႆႉ ၸႂ်ႁၵ်ႉၶိူဝ်း ၸႂ်ႁၵ်ႉမိူင်း ဢၼ်ဝႃႈၼၼ်ႉ မီးၶႃႈဢေႃႈ။ ၵူၺ်းၵႃႈ ဢမ်ႇမေႃထိင်းမိူင်း ဢမ်ႇမေႃထိင်းၶိူဝ်း၊ ပိင်ႇၺႃႇတႄႉမေႃၶႃႈဢေႃႈ ဢမ်ႇမေႃဢုပ်ႉပိူင်ႇ။ မိူဝ်ႈဝီႇတီႇဢူဝ်ႇတၢင်းၼႃႈၼၼ်ႉ ၶႃႈယၢမ်ႈလၢတ်ႈဝႃႈ ၼိူဝ်ၽႅၼ်ႇလိၼ်ဢိတ်ႇသရေးၼႆႉ ၽုၵ်ႇသင်ဢမ်ႇဢွၵ်ႇၶႃႈ။ ၵွပ်ႈပိူဝ်ႈပဵၼ်ႁၢတ်ႇသၢႆးတင်းမိူင်းလႄႈ ၶူဝ်းၶွင်သၽႃႇဝ ၼိူဝ်လိၼ်တႂ်ႈလိၼ် ဢမ်ႇမီးသင်။ ဢၼ်ၶဝ်မီးၼႆႉ မီးဢွၵ်းဢေႃမဵဝ်းလဵဝ်ၵူၺ်းၶႃႈ။ ဢဝ်ဢွၵ်းဢေႃၶဝ် ႁဵတ်းတိုၼ်းၼၢင်းမၼ်းသေ ပူၵ်းပွင်ဝၢၼ်ႈမိူင်း ပူၵ်းပွင်ၸိူဝ်ႉၸၢတ်ႈ။ ဝၼ်းမိူဝ်ႈၼႆႉ ၵူၼ်းတင်းၵမ်ႇၽႃႇ ပေႃးလႆႈၼပ်ႉယမ်ၶဝ်မႃး။ မိူဝ်ႈၵူႈပွၵ်ႈ လႆႈၵႂႃႇၸွၼ်ႈယူႇမိူင်းပိူၼ်ႈ ၵႂႃႇႁဵတ်းၶီႈၶႃႈပိူၼ်ႈ လႆႈၶၢမ်ႇပိူၼ်ႈတဵၵ်းတဵင်မႃး ပီပွင်းမၼ်း 2000 ပီမိူင်း။ ပိူၼ်ႈဢွၼ်ၵၼ်ၽဵဝ်ႈမူၺ်ႉၸၢဝ်းၶိူဝ်းၵျူး သဵင်ႈပဵၼ် 7 လၢၼ်ႉပၢႆ။ ၵူၺ်းၵႃႈ ၶဝ်ဢမ်ႇယွမ်းသုမ်း။ ၼႂ်းၸႂ်ၶဝ်ၼႆႉ ၶဝ်ဝႃႈ ပေႃးႁဝ်းဢမ်ႇမီးမိူင်း တႃႇသိုပ်ႇထိင်းသိမ်းၸိူဝ်ႉၶိူဝ်းႁဝ်းၵႂႃႇၼႆႉ မၼ်းဢမ်ႇပဵၼ်လႆႈၼႆလႄႈ ၶဝ်ၸင်ႇၶတ်းၸႂ်မႃးတႄႉတႄႉဝႃႈဝႃႈလႄႈ ဢိတ်ႇသရေးဢၼ်ဝႃႈၼၼ်ႉ ၸင်ႇၵွႆႈမီးမိူင်း ဢၼ်ႁဝ်းၶႃႈလႆႈႁၼ်ယူႇဝၼ်းမိူဝ်ႈၼႆႉၶႃႈဢေႃႈ။ မိူင်းဢိတ်ႇသရေးမိူဝ်ႈလဵဝ် ၸဵမ်ၵၢၼ်ၽုၵ်ႇသွမ်ႈ ၵၢၼ်ပၢႆးသၢႆႈ ၵၢၼ်သိုၵ်း ၵၢၼ်တိုၵ်း ၵၢၼ်ၸွပ်ႇ ၵၢၼ်လိၵ်ႈလၢႆးပၢႆးပေႇ ပိူၼ်ႈထၢင်ႇယႂ်ႇတင်းၵမ်ႇၽႃႇ။ ၼင်ႈတီႈလဵဝ်သေပဵၼ်မႃးၵေႃႈဢမ်ႇၸႂ်ႈ၊ ယွၼ်းသူးဢဝ်သေပဵၼ်မႃးၵေႃႈဢမ်ႇၸႂ်ႈ။ ပေႃးဢမ်ႇမီးဢွၵ်းဢေႃ ပေႃးဢမ်ႇမေႃပိင်ႇၺႃႇ ပေႃးဢမ်ႇမီးလွင်ႈၽွမ်ႉၽဵင်ႇၵၼ် ပေႃးဢမ်ႇမီးၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ပေႃးဢမ်ႇမီးလွင်ႈတၢင်းၶတ်းၸႂ် မၼ်းႁိုဝ်တေပဵၼ်လႆႈၶႃႈလႃႇ။ ၽူႈဢွၼ်ႁူဝ်တႆးႁဝ်းၶႃႈၼႆႉ မႃးလၢတ်ႈၵႂၢမ်းၵမ်းလႂ် မိူဝ်ႈလႂ်ၵေႃႈ လိၵ်ႈႁူမ်ႈမၢႆပၢင်လူင်ၼႆယူႇတႃႇသေႇ၊ ၵူမ်ႈၵႂႃႇၶူၼ်ႉၶိုၼ်းတၢင်းလင်တိၵ်းတိၵ်း ဢမ်ႇၶတ်းၸႂ်ၵႂႃႇတၢင်းၼႃႈ။ ၵူၼ်းလူင်တႆးႁဝ်းၵေႃႈလႆႈဝႃႈ ပိူၼ်ႈလႅၼ်တႆး၊ လႅၼ်ဢၼ်ဝႃႈၼၼ်ႉ မၼ်းပဵၼ်ၵၢၼ်ပိူၼ်ႈၶႃႈ။ ၶေႃႈၵႂၢမ်းလႅၼ်ၼၼ်ႉ ႁဝ်းသမ်ႉယုမ်ႇဢဝ်ပဵၼ်ဢၼ်တႄႉၼၼ်ႉ ပွင်ႇဝႃႈႁဝ်းယၢမ်ႈၵူၺ်းၶႃႈ။ ၵွပ်ႈႁဝ်းဢမ်ႇမေႃပိင်ႇၺႃႇလႄႈ ၸင်ႇလႆႈပဵၼ်ၼႆၵႂႃႇၵူၺ်းၶႃႈ။ လွင်ႈၼႆႉ ဢမ်ႇၸႂ်ႈၶႃႈၼႄးၶဝ်ၸဝ်ႈ။ ပိုၼ်းဢၼ်ဝႃႈၼႆႉ တႃႇဢဝ်ႁဵတ်းလွင်ႈၼႅင်ၸႂ် ဢမ်ႇၸႂ်ႈၶႃႈ။ ပိုၼ်းဢၼ်ဝႃႈၼႆႉ တႃႇဢဝ်ႁဵတ်းတွၼ်ႈသွၼ်ၸႂ်ႁဝ်းၶႃႈဢေႃႈ။ ၸၢဝ်းၶိူဝ်းၵျူး ယူႇတီႈၽဝႃႉဢမ်ႇမီးမိူင်းသေ မိူဝ်ႈၼႆႉ ပဵၼ်ၵူၼ်းမီးမိူင်း ပဵၼ်ၵူၼ်းမီးဢဵၼ်ႁႅင်း လႆႈပဵၼ်ၵူၼ်းတင်းၵမ်ႇၽႃႇ မၵ်းမၼ်ႈၵူဝ်ယမ်မႃး။ ပေႃးတႆးႁဝ်းၶႃႈ ပဵၼ်လႆႈၸိူင်ႉၼင်ႇ ၸၢဝ်းၶိူဝ်းၵျူးသေ ၶိုင်ႈၼိုင်ႈ ပေႃးၼႆတႄႉ တႆးႁဝ်းၶႃႈၼႆႉ တိုၼ်းတေလွတ်ႈတၢင်းတုၵ်ႉၶ တိုၼ်းတေလွတ်ႈလွင်ႈပိူၼ်ႈၶီႇၼဵၵ်းတဵၵ်းတဵင် တိုၼ်းတေပဵၼ်ၸၢဝ်းၶိူဝ်းဢၼ်လွတ်ႈလႅဝ်းမႃးၵမ်းလဵဝ် ဢမ်ႇႁၢင်ႉၶႃႈ။ ပေႃးထိုင်မႃးဝၼ်းၼၼ်ႉ ၼႂ်းၵုၼ်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇၼႆႉ မိူင်းတႆး ၶိူဝ်းတႆးဢၼ်ဝႃႈၼႆႉ တိုၼ်းတေပဵၼ်မႃးၼင်ႇဝူင်းလိူၼ်လုၵ်ႈတႃဝၼ်း ပိူၼ်ႈၵေႃႈထၢင်ႇယႂ်ႇၵူဝ်ယမ် ၵွပ်ႈသၽႃႇဝၶူဝ်းၶွင် ၼိူဝ်လိၼ်တႂ်ႈလိၼ် လိူင်ႇၼမ်လႄႈ တၵ်းၶဵင်ႇတႃႉလႆႈၵူႈမိူင်းယဝ်ႉၶႃႈ။ တေဢဝ်ၼႆႉၵႂႃႇၼႃႈ ပေႃးတႆးႁဝ်းၶႃႈ ဢမ်ႇဢွၼ်ၵၼ်တူင်ႉတိုၼ်ႇ ႁဵၼ်းဢဝ်ပၢႆးပိင်ႇၺႃႇ ဢမ်ႇပၼ်ႁႅင်းပၢႆးပိင်ႇၺႃႇ ပေႃးၼႆတႄႉ ဢမ်ႇႁၼ်သဵၼ်ႈတၢင်း ဢွၵ်ႇလွတ်ႈလႆႈပၢၼ်ၶီႈၶႃႈပိူၼ်ႈ ႁၼ်ထိုင်ၼင်ႇၼႆၶႃႈ။ ဢေႃႈၶႃႈ တွၼ်ႈတႃႇမိူဝ်ႈၼႆႉတႄႉ မီးၼႆႉၵူၺ်းၶႃႈ။ ၸင်ႇၵွႆႈထူပ်းၵၼ်ထႅင်ႈ ဝီႇတီႇဢူဝ်ႇတၢင်းၼႃႈၶႃႈ။